ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁွတ်ႈထိုင်မႃးၼႂ်းၸဝ်ႉ ဝၼ်းထူၼ်ႈသွင် ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2120 ပီၵေႃးၸႃႇ 1387 ၶု၊ လိူၼ် 4 တႆးၶိုၼ်ႈမႃးဝႃႈလႆႈယူႇ 15 ၶမ်ႈ၊ ပီၶရိတ်ႉ ဝၼ်းထီႉ 2 လိူၼ်မၢတ်ႉၶျ် ပီ 2026။ ၼႂ်းပၢင်ၸၢင်ႈတိုဝ်းၵမ်တြႃး ၼတ်ႉတဝိပတ်ႉသၼႃႇ ပွၵ်ႈၵမ်းထူၼ်ႈႁႃႈ တီႈဝတ်ႉပႃႇၼတ်ႉတဝိပတ်ႉသၼႃႇ ထမ်ႈပွင်ႇ ဝၢၼ်ႈၼႃးယိူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်းၼႆႉၵေႃႈ ႁွတ်ႈထိုင်မႃး ၶၢဝ်းယၢမ်း တီႈဢၼ်ႁဝ်းႁႃး တေလႆႈဢွၼ်ၵၼ် ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၵၢင်ၼႂ်ၸဝ်ႉ 4 မူင်း တေႃႇထိုင် 6 မူင်းၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လၢႆးၸၢင်ႈတိုဝ်းၵမ် ပုၼ်ႈတႃႇ တႃႇတေဢွၵ်ႇပူၼ်ႉ လွင်ႈတၢင်းတုၵ်ႉၶသင်ႇသႃႇရဝတ်ႉ တုၵ်ႉၶၶၢၼ်ၸႂ်လူင် ၼႂ်းသဵၼ်ႈတၢင်း တႃႇတေပိုတ်ႇၽတူၼိပ်ႉပၢၼ်ႇ ယဝ်ႉၵေႃႈ ပိၵ်ႉဢပႄႇသီႇၽုမ်ႇမိ။ လႄႈ ၵူၺ်းၵႃႈ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉၼႃႇ ယႃႇပေယွၼ်ႇယၢၼ်းပူၼ်ႉၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူယၢမ်းပိယႃႇ ထွမ်ႇႁႂ်ႈၶဝ်ႈၸႂ်လီလီ။ ဢဝ်ဢီးတိ ၸၢင်ႈတိုဝ်းၵမ်ၼမ်ၼမ် လပ်းတႃၼိူဝ်ႉ ပိုတ်ႇတႃယၢမ်းပိယႃႇ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ၽွင်းၵိူတ်ႇဝႅပ်ႈတၢႆၼႆႉ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် မီးဢၼ်လႂ်ၽွင်ႈလႃႇ ၼႆတီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၼႆၵေႃႈ တိုၼ်းတေလႆႈတၢႆၼႆႉ။ မိူၼ်ၼင်ႇ ပုတ်ႉထၶမ်းၽြႃးပဵၼ်ၸဝ်ႈ ႁေႃးဝႆႉၼႂ်းသဵတ်ႈၸႃႇတြႃးသီႇပိူင်ၼႆႉ ဢၼ်မၼ်းမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ ဢၼ်ႁဝ်းႁႃးထုၵ်ႇလီႁူႉ လွင်ႈတၢင်းဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈယူႇ သီႇဢၼ်သီႇပိူင်ၼႆႉ ၼိုင်ႈ တုၵ်ႉၶသဵတ်ႈၸႃႇ လွင်ႈဢၼ်ၵိူတ်ႇ ဢၼ်ထဝ်ႈ ဢၼ်ပဵၼ် ဢၼ်တၢႆၼႆႉ ပဵၼ်တုၵ်ႉၶၶၢၼ်ၸႂ်။ ၵိူတ်ႇၵေႃႈပဵၼ်တုၵ်ႉၶ ယူႇၼႂ်းတွင်ႉၶၢဝ်းတၢင်း 9 လိူၼ် 10 လိူၼ် လုမ်းလုမ်းၼႆႉ ၵႄႇထဝ်ႈမႃးၼႆႉၵေႃႈ ပဵၼ်တုၵ်ႉၶ တင်ႈတႄႇဢႃႇယု 1 ဝၼ်း ၵႄႇလိူၼ်ၵူၼ်းယူႇၼႂ်းတွင်ႉ ၽိုၵ်းၶွမ်ႈ ၽိုၵ်းၵၢၼ်း ၽိုၵ်းယၢင်ႈ ၽိုၵ်းဢုပ်ႇ ၽိုၵ်းလၢတ်ႈ ၽိုၵ်းပႆ တေႃႇထိုင်ပဵၼ်ဝၢဝ်ႇပဵၼ်သၢဝ်ၵေႃႈ တုၵ်ႉၶမိူၼ်ဝၢဝ်ႇသၢဝ် တေႃႇထိုင်တႄႇၼႃႈႁေႃတေႃႇႁိူၼ်း ယဝ်ႉၵေႃႈ ဢႃႇယုဢသၢၵ်ႈၼမ်ၶိုၼ်ႈမႃးၼႆႉ ဢႃႇယု 50-60 60 လိူဝ်လိူဝ်မႃးၼႆႉၵေႃႈ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း ၼၼ်ႉဝႃႈ ၸရႃႇတုၵ်ႉၶ။ ပျႃႇထိတုၵ်ႉၶ ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ် ယေႃးၵႃႇၸႂ်လႄႈသင် ယေႃးၵႃႇသူပ်းလႄႈသင် ယေႃးၵႃႇတူဝ်လႄႈသင် ၼႂ်းယေႃးၵႃႇ 36 မဵဝ်းၼႆႉ မႃးပွင်ၵၼ်သၢမ် မၼ်းမီးယူႇ 96 ယေႃးၵႃႇ တင်းသဵင်ႈမီးယူႇ 108။ တင်းမူတ်းတင်းသဵင်ႈၼႆႉ ႁွင်ႉဝႃႈ ပဵၼ်တုၵ်ႉၶၶၢၼ်ၸႂ်ၼႆ ၸမ်တီႈတၢႆမႃးၼႆ ၼမ်ႉႁူၼမ်ႉတႃ ၶီႈမုၵ်ႈၼမ်ႉလၢႆး ပေႃးယွတ်ႇပေႃးလႆၼႆ ဢၼ်ၼႆႉႁဝ်းၵေႃႈႁၼ်မႃးတႂ်ႈတႃ။ ၵူၺ်းၵႃႈ ႁၼ်မႃးတႂ်ႈတႃသေတႃႉၼႆၵေႃႈ တၢၼ်ႇႁဝ်းတေယွမ်းႁပ်ႉဝႃႈ တူဝ်ၸဝ်ႈၵဝ်ႇၼႆႉ ဢမ်ႇမိူၼ်ၵဝ်ႇ ၵိူင်းမႃးၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း ႁွင်ႉဝႃႈၵိူင်း။ ပေႃးဝႃႈမဵဝ်းလိူၼ်ၼႆၵေႃႈ ပဵၼ်လိူၼ်လွင်ႈ လွင်ႈမႃးၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း မၼ်းၸမ်လပ်းမႃးလွႆးလွႆး။ ၵွပ်ႈၼၼ် ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇၼႆႉ မၼ်းမိူၼ်ၼင်ႇလိူၼ်ၶိုၼ်ႈ ၶဝ်ႈၸူးလိူၼ်မူၼ်း မၼ်းပေႃးတေမူၼ်းလီ မိူၼ်ၼင်ႇလိူၼ်ၼၼ်ႉၵေႃႈ ဢၼ်ၼႆႉႁဝ်းမႃးၶတ်းၸႂ်ၼႆ ပေႃးတေပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ၼႆႉ ၼင်ႇႁိုဝ်ႁဝ်းတေပဵၼ်ၵေႃႉဢၼ်ၵႂႃႇတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်ၼၼ်ႉၼႆၵေႃႈ ႁဝ်းလူဝ်ႇႁူႉၸၵ်းလွင်ႈတၢင်းသဵတ်ႈၸႃႇတြႃး တီႈဢၼ်မၼ်းပဵၼ်ပေႃႇယူႇ မိူဝ်ႈလဵဝ်ၼႆႉ ႁဝ်းဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆ ပူၼ်ႉပီပူၼ်ႉလိူၼ်မႃး ၵေႃႉလႂ်ၵေႃႉၼၼ်ႉၵေႃႈ ဢႃႇယုဢသၢၵ်ႈ ၸမ် တုတိယ တတိယ ယွႆႇမႃးလွၼ်ႉလွၼ်ႉယဝ်ႉၼႆ ဢႃႇယု 50 လိူဝ်လိူဝ်ၵမ်ႈၼမ်ယဝ်ႉၼႆ မၼ်းပဵၼ်ပုၼ်ႈတႃႇ တႃႇတေႁႃ ၽွၼ်းလီတႃႇတူဝ်ၸဝ်ႈၵဝ်ႇ။ ၵွပ်ႈၼၼ် တႃႇတေႁၼ်ၽွၼ်းလီတႃႇတူဝ်ၸဝ်ႈၵဝ်ႇၼႆႉ ၼႆတေယၵ်ႉ တူၺ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ် တီႈမၼ်းပဵၼ်ယူႇ ပေႃႇယူႇ တီႈမၼ်းမီးယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ မၼ်းသမ်ႉဢမ်ႇၸႂ်ႈၵဝ်ၼႆႉ။ ၵွပ်ႈပိူဝ်ႈႁဝ်းထၢင်ႇဝႃႈပဵၼ်ၵဝ်ၼႆႉ ႁဝ်းၵေႃႈထၢင်ႇဝႃႈ ၵဝ်ဢုပ်ႉပိူင်ႇလႆႈၼႆႉ။ တီႈတႄႉၼႆႉ ၼႂ်းၵၢၼ်တြႃးဝိပသ်သၼႃႇၼႆႉ ႁႂ်ႈႁဝ်းႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ ၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆႉ မၼ်းဢမ်ႇမၼ်ႈၵိုမ်း ဢီႈဢၼ်ဢီႈၸိူဝ်ႉဢီႈလွင်ႈ။ ယွၼ်ႉဝႃႈမၼ်းဢမ်ႇမၼ်ႈၵိုမ်းၼၼ်ႉၼႃႇ မၼ်းၸင်ႇလႆႈပဵၼ်တုၵ်ႉၶ။ ယွၼ်ႉဝႃႈဢမ်ႇႁူႉပိူင်ၽွင်းငမ်းၼိူဝ်မၼ်းလႆႈၼႆႉ ၸင်ႇလႆႈႁွင်ႉမၼ်းပဵၼ်ဢၼတ်ႉတ။ ၵွပ်ႈၼၼ်ၼႆႉ ႁဝ်းမႃးဝူၼ်ႉထတ်းသၢင်တူၺ်း ဢဝ်တႃၼိူဝ်ႉတူၺ်းၵေႃႈယၢပ်ႇ။ ႁဝ်းတေၵႂႃႇႁႄႉႁပ်ႉတပ်ႉ ႁဝ်းတေၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆႉ တိုၼ်းဢမ်ႇလႆႈလႃးလႃးၼၼ်ႉၼႃႇ။ မႃးဝူၼ်ႉတူၺ်းလီလီၵေႃႈ ဢဝ်တႃၼိူဝ်ႉတူၺ်းၵေႃႈ ဢမ်ႇၶႂ်ႈထဝ်ႈၵေႃႈထဝ်ႈလူး။ ပေႃးဝႃႈၵူၼ်းႁဝ်းမၼ်းဢုပ်ႉပိူင်ႇၽွင်းငမ်းလႆႈတႄႉ ၵေႃႉလႂ်ၵေႃႈၶႂ်ႈႁၢင်ႈလီၵူႈၵေႃႉ၊ ၵေႃႉလႂ်ၵေႃႈဢမ်ႇၶႂ်ႈပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ၊ ၵေႃႉလႂ်ၵေႃႈဢမ်ႇပႆႇၶႂ်ႈတၢႆ၊ ၵေႃႉလႂ်ၵေႃႈဢမ်ႇပႆႇၶႂ်ႈလႆႈၽၢတ်ႇယၢၼ်ၵၼ်ၼင်ႇၵဝ်ႇ၊ ၵူၺ်းၵႃႈသမ်ႉဢမ်ႇႁဵတ်းလႆႈလႃးလႃးၼၼ်ႉ။ ၵွပ်ႈၼၼ်လႄႈ ၼင်ႇႁိုဝ်လႄႈ ႁဝ်းပေႃးတေႁူႉဢၼ်ပွင်ႇၸႅင်ႈလႅင်းၸႂ်လီလီငၢမ်းငၢမ်းၼၼ်ႉၵေႃႈ ဢၼ်မၼ်းႁၼ်ငၢႆႈႁၼ်ၽႂ်းႁၼ်ဝႆးၼႆၼၼ်ႉ ႁဝ်းဢမ်ႇလူဝ်ႇၵႂႃႇတူၺ်းပိူၼ်ႈဢႃႈ၊ လူဝ်ႇတူၺ်းတူဝ်တူၺ်းၸႂ် တီႈမၼ်းပေႃႇယူႇပဵၼ်ယူႇ တီႈမၼ်းမီးယူႇၽွင်းယၢမ်းယူႇၼႆႉ။ ၵွပ်ႈၼၼ်ၼႆႉ ႁဝ်းပေႃးတိုၼ်းႁူႉတူဝ်သေႇသေႇ ၵူႈၶိင်ႇၵူႈၶၢဝ်းယၢမ်း တီႈမၼ်းပေႃႇယူႇပဵၼ်ယူႇမီးယူႇၼၼ်ႉ တိုတ်ႉၸၼ်မႃးတူၺ်း တီႈတင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်၊ ဢမ်ႇၸၢင်ႈတူၺ်းသင်ၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆႉ ဢမ်ႇၸႂ်ႈဝႃႈ ႁႂ်ႈဝူၼ်ႉၸိူင်ႉၼႆ တူၺ်းၸိူင်ႉၼႆ လွၵ်ႇလွၵ်ႇလၢႆလၢႆ ၵူၺ်းၼင်ႇၵဝ်ႇ ဢမ်ႇၸႂ်ႈ။ ႁႂ်ႈႁဝ်းဝူၼ်ႉထတ်းသၢင်တူၺ်းလီလီ ဢၼ်ဝႃႈႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼ်ဝႃႈၼၼ်ႉ ၸွင်ႇမၼ်းပဵၼ်တႄႉယူႇႁိုဝ်ၼႆ။ ၶဝ်ႈယဝ်ႉ ယႃႇပေႁႂ်ႈဢွၵ်ႇ၊ ဢွၵ်ႇယဝ်ႉ ယႃႇပေႁႂ်ႈၶဝ်ႈ၊ ပွင်းယဝ်ႉ ယႃႇပေႁႂ်ႈဝႅပ်ႈ၊ ဝႅပ်ႈယဝ်ႉ ယႃႇပေႁႂ်ႈပွင်း။ တေႁဵတ်းလႆႈ ဢမ်ႇႁဵတ်းလႆႈၼႆ ပေႃးမၼ်းဢမ်ႇႁဵတ်းလႆႈၵေႃႈ ၼၼ်ႉမၼ်းဢမ်ႇၸႂ်ႈဢုပ်ႉပိူင်ႇလႆႈ ဢမ်ႇၸႂ်ႈၶွင်ႁဝ်းတႄႉ။ ၵွပ်ႈၼၼ်လႄႈ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ ရူႇပၶၼ်ႇထႃႇ ဢၼတ်ႉတ။ ၵေႃႈၼႆ သွင်မႃးၼႆႉ ယူႇၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်ႈပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆႉ မၼ်းပိူင်မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ။ တီႈႁၼ်ယူႇဢမ်ႇဝူၼ်ႉ တီႈဝူၼ်ႉယူႇဢမ်ႇႁၼ်ၼၼ်ႉၼႆႉ သမ်ႉမိူၼ်ၵူၼ်းတႃမွတ်ႇ။ တီႈဢၼ်မၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼႆႉ ၵွပ်ႈသင်ဢေႃႈ ၸႂ်ၼႆႉ ပေႃးဢမ်ႇၸၢင်ႈၵႂႃႇၵုမ်းထိင်းလႆႈ ပေႃးဢမ်ႇၸၢင်ႈၵႂႃႇၸီႉသႂ်ႇသင်ႇလႆႈ ပေႃးမိူၼ်ၼင်ႇလိင်းဝႅၼ်ၵိင်ႇၼိုင်ႈ ယဝ်ႉၸပ်းၵိင်ႇၼိုင်ႈ။ ၵွပ်ႈသင်လႄႈပဵၼ်ၼႆ ၵွပ်ႈဝႃႈၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်ၼင်ႇၵဝ်ႇ။ ၼႆႉႁဝ်းမႃးဝူၼ်ႉထတ်းသၢင်တူၺ်း တၢင်းၼွၵ်ႈလႄႈသင် တၢင်းၼႂ်းလႄႈသင် တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၶႂ်ႈမီး လွင်ႈၸႂ်ဢၼ်ႁဝ်းၶႂ်ႈထၢင်ႇဝႆႉၼႆႉ ၸွင်ႇမၼ်းပဵၼ်လႆႈတႄႉႁိုဝ် ၸွင်ႇမၼ်းမီးလႆႈတႄႉႁိုဝ်ၼႆ ၸွင်ႇမၼ်းမိူၼ်ၼင်ႇၵၢင်ၸႂ်ဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ယူႇႁိုဝ် မၼ်းတိုၼ်းမိူၼ် မၼ်းတိုၼ်းပဵၼ်မိူၼ်ၼင်ႇၵၢင်ၸႂ်ဢၼ်ႁဝ်းၶႂ်ႈလႆႈၶႂ်ႈပဵၼ်ၼၼ်ႉ။ ၵွပ်ႈၼၼ် ပေႃးႁဝ်းတေႁၼ်ၸႅင်ႈၸႅင်ႈလႅင်းလႅင်း လီလီငၢမ်းငၢမ်းၼၼ်ႉၼႆ ႁဝ်းသမ်ႉၶိုၼ်းမႃးတူၺ်းၸႂ်တီႈမၼ်းပဵၼ်ယူႇမီးယူႇ။ ၵူၺ်းၵႃႈ ႁဝ်းတေၵႂႃႇႁႄႉႁပ်ႉတပ်ႉလႆႈ ဢမ်ႇသေတႃႉ ဢမ်ႇလႆႈသေတႃႉၼႆၵေႃႈ ႁႂ်ႈႁူႉဢၼ်တၼ်းၸွမ်းတီႈမၼ်းပဵၼ်ယူႇ။ ဢၼ်ႁူႉဢၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇၼႆႉၼႆႉ ႁွင်ႉဝႃႈမၼ်းပဵၼ်ၵၢၼ်ဢၼ်တႄႉ ဢၼ်တီႈမၼ်းမီးတႄႉပဵၼ်တႄႉ။ ၵူၺ်းၵႃႈ ဢၼ်တီႈမၼ်းယဝ်ႉၵေႃႈယဝ်ႉၵႂႃႇ တီႈဢၼ်မၼ်းပဵၼ်လႆႈၼႆႉၼႆႉၵေႃႈ ႁဝ်းၵေႃႈတေဢမ်ႇသိုပ်ႇဝူၼ်ႉႁႂ်ႈမၼ်းသေၶိင်ႇသေၶၢဝ်းသေယၢမ်း။ ႁဝ်းဢမ်ႇထုၵ်ႇလီဢဝ်လွင်ႈတၢင်းလင်မႃးဝူၼ်ႉပဵၼ်လွင်ႈတၢင်းတုၵ်ႉၶ၊ ဢမ်ႇထုၵ်ႇဢဝ်လွင်ႈတၢင်းၼႃႈတီႈမႃးဝူၼ်ႉပဵၼ်ဢၼ်ထၢင်ႇယႂ်ႇဝႆႉလွင်ႈတၢင်းၼႃႈၼၼ်ႉၼႆၵေႃႈ မိူဝ်ႈၽုၵ်ႈမိူဝ်ႈႁိုဝ်းမႃး တေပဵၼ်ႁိုဝ်ႁဝ်းၵေႃႈဢမ်ႇႁူႉ။ ဢၼ်လမ်ႇလွင်ႈမၼ်းၼိူဝ်ပိူၼ်ႈ ဢၼ်လီတီႈသုတ်းၼၼ်ႉၼႆၵေႃႈ ႁဝ်းလူဝ်ႇႁူႉတိုၼ်ႇယူႇၵပ်းပၸ်ႉၸုပၼ်ႇ ၽွင်းယၢမ်းမိူဝ်ႈလဵဝ် ဢၼ်ႁဝ်းယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇယူႇၼႆႉ ပွင်ႇဝႃႈ ႁဝ်းယင်းဢမ်ႇပႆႇတၢႆ၊ ႁဝ်းယင်းမီးသုၼ်ႇလႆႈသုၼ်ႇပဵၼ်ယူႇ။ ၵွပ်ႈဢၼ်ႁဝ်းဢမ်ႇလိူၵ်ႈၵိူတ်ႇလႆႈသေတႃႉၼႆၵေႃႈ တၢၼ်ႇႁဝ်းတေလိူၵ်ႈပဵၼ်ၼႆႉ လိူၵ်ႈလႆႈ။ ၵွပ်ႈၼၼ် ဢၼ်ႁဝ်းမႃးႁဵတ်းသဵၼ်ႈတၢင်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းလိူၵ်ႈတႃႇတေပဵၼ် ႁဝ်းလိူၵ်ႈတႃႇတေပိၵ်ႉလႄႈ လိူၵ်ႈတႃႇတေပဵၼ်ၵေႃႉမႂ်ႇၵူၼ်းမႂ်ႇ ၵႂႃႇသဵၼ်ႈတၢင်းမႂ်ႇမႂ်ႇ။ ၵွပ်ႈပိူဝ်ႈသဵၼ်ႈတၢင်းဢၼ်ႁဝ်းႁဵတ်းမႃးတၢင်းလင်ပူၼ်ႉမႃးၼႆႉ မၼ်းပဵၼ်သဵၼ်ႈတၢင်းၵဝ်ႇ။ သဵၼ်ႈတၢင်းၵဝ်ႇၼႆႉ ပဵၼ်သဵၼ်ႈတၢင်းတၢႆတၢႆၵိူတ်ႇၵိူတ်ႇ ဢမ်ႇယဝ်ႉဢမ်ႇသုတ်း ဢမ်ႇသဵင်ႈဢမ်ႇတူဝ်ႈ ဢီႈပေႃႈ။ ၼႂ်းသၸ်ႉၸဝ်ႇလႃႇ တင်းမူတ်းတင်းသဵင်ႈ ႁဝ်းပၼ်တူင်ႇယူႇ ဢမ်ႇမီးတီႈသုတ်းတီႈသမ်ႉတီႈသဵင်ႈၼႆႉ။ ပေႃးဝႃႈမၼ်းသုတ်းမၼ်းသမ်ႉမၼ်းသဵင်ႈယဝ်ႉၼႆၵေႃႈ ႁဝ်းၵေႃႈတေဢမ်ႇတုၵ်ႉၶ။ ပေႃးႁဝ်းပဵၼ်ၵူၼ်းလီၵူၼ်းမႂ်ႇၵူၼ်းမျၢတ်ႈတႄႉၼႆၵေႃႈ ႁဝ်းၵႂႃႇၸွမ်းၽြႃးပဵၼ်ၸဝ်ႈသဵင်ႈသဵင်ႈ။ ၵွပ်ႈဝႃႈႁဝ်းယင်းတိုၵ်ႉမိူၵ်ႈတိုၵ်ႉလိူင်ႇယူႇလႄႈၼႆလႄႈ ႁဝ်းလႆႈၽိုၵ်းဢဝ်ၼင်ႇႁိုဝ်လႄႈ ႁဝ်းတေဢမ်ႇမိူၵ်ႈဢမ်ႇလိူင်ႇ ၼင်ႇႁိုဝ်ႁဝ်းတေဢမ်ႇပၼ်တူင်ႇယူႇ ၼႂ်းလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉၼႆၵေႃႈ ႁဝ်းမႃးႁႃလွၵ်းလၢႆးၼင်ႇႁိုဝ်လႄႈ တေဢမ်ႇၵိူတ်ႇဢမ်ႇထဝ်ႈဢမ်ႇပဵၼ်ဢမ်ႇတၢႆ။ ၼႂ်းလေႃးၵၼႆႉ လေႃးၵုတ်ႉတရႃႇၼႆႉ မၼ်းမီးလွင်ႈတၢင်းသၢၼ်ၶတ်းၵၼ်။ လေႃးၵီႇၼႆႉ မၼ်းၵိူတ်ႇယဝ်ႉထဝ်ႈ ထဝ်ႈယဝ်ႉပဵၼ် ပဵၼ်ယဝ်ႉတၢႆ ႁဵတ်းၸိူင်ႉၼႆယူႇပၼ်တူင်ႇယူႇတိၵ်းတိၵ်း ဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈ။ လေႃးၵုတ်ႉတရႃႇၼၼ်ႉၼႆႉ ပေႃးမၼ်းမီးၵိူတ်ႇ ဢၼ်ဢမ်ႇၵိူတ်ႇမၼ်းတိုၼ်းမီး၊ ပေႃးမီးထဝ်ႈ ဢၼ်ဢမ်ႇထဝ်ႈၵေႃႈတိုၼ်းမီး၊ ပေႃးမီးပဵၼ် ဢၼ်ဢမ်ႇပဵၼ်တိုၼ်းမီး၊ ပေႃးမီးတၢႆ ဢၼ်ဢမ်ႇတၢႆၼၼ်ႉတိုၼ်းမီးမၢၼ်ႇမၢၼ်ႇၼႆႉ။ ၵွပ်ႈပိူဝ်ႈၼၼ်လႄႈ သဵၼ်ႈတၢင်းတႃႇတေႁူႉဢၼ်သၽေႃးဢၼ်ၼႆႉၼႆႉ လိူဝ်သေ ဢၼ်ႁဝ်းဝႃႈပဵၼ်သဵၼ်ႈတၢင်းပုတ်ႉထသႃႇသၼႃႇ။ ပေႃးဢၼ်ပဵၼ်ၺၢၼ်ႇပိင်ႇၺႃႇဢွၼ်ႁူဝ် ပိင်ႇၺႃႇသီႇလသမႃႇထိၼႆႉၵူၺ်းၼႆႉ တႃႇတေႁူႉၸၵ်းလႆႈ လွင်ႈတၢင်းဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ တႃႇတေပိၵ်ႉဢပႄႇသီႇၽုမ်ႇမိလႆႈၼၼ်ႉ ပိူင်လူင်မၼ်းၼၼ်ႉ တေလႆႈဢဝ်ႁူဝ်သိုၵ်းလူင်သွင်တူဝ်ဢွၵ်ႇႁႂ်ႈလႆႈ။ ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼႆႉ ဢၼ်ၼႆႉ လမ်ႇလွင်ႈလိူဝ်ပိူၼ်ႈသဵင်ႈသဵင်ႈ။ ၵွပ်ႈၼၼ်လႄႈ ဢၼတ်ႉတဝိပတ်ႉသၼႃႇ ဢၼ်ႁဝ်းဢွၼ်ၵၼ်ၽိုၵ်း လႄႈ ၵျၢင်ႉတိုဝ်းၵမ်ၵၼ်မႃးၼႆႉၵေႃႈ ပိူဝ်ႈသင်ၼႆ ဢၼတ်ႉတၼႆႉ ပွင်ႇႁႂ်ႈႁဝ်းႁဵၼ်းႁူႉဝႆႉဝႃႈ ၵူႈၸိူဝ်ႉၵူႈသမ်ႇသႅၼ်းပိူင် တီႈဢၼ်ႁဝ်းတိပ်းၸပ်းၵပ်းမႃး ၶၢဝ်းယၢမ်းႁိုင်ၼႆႉ ဢမ်ႇၸႂ်ႈၶွင်ႁဝ်းႁဵတ်းၼႆ ၸိူဝ်းလွင်ႈႁဝ်းဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ ၵွပ်ႈပိူဝ်ႈႁဵတ်ႇႁၢၵ်ႈငဝ်ႈ ဢၵျွင်းတူဝ် ႁူဝ်သိုၵ်းလူင်မၼ်းတႄႉတႄႉၼႆႉ ပဵၼ်ဢတ်ႉတ ဢၼ်ႁဝ်းမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈ သမ်ႉမီးဢတ်ႉတၼွၵ်ႈလႄႈ ဢတ်ႉတၼႂ်း။ ဢတ်ႉတၼွၵ်ႈဝႃႈပဵၼ်ၵဝ် ၵဝ်ပဵၼ် ၵဝ်မီး ဢတ်ႉတၼႂ်းသမ်ႉမီးၵဝ်။ ဢၼ်ၼႆႉ ၵဝ်ၸိူဝ်းၼႆႉ မိူဝ်ႈဢၼ်မၼ်းယင်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႅင်ႈလႅင်းၸႂ် ဢၼတ်ႉတၼႆႉ မၼ်းတိုၵ်ႉႁၼ်ပိူၼ်ႈယူႇတိၵ်းတိၵ်း။ ဢတ်ႉတၼွၵ်ႈၼႆႉ တိုၵ်ႉၵဝ်ႁဝ်းတိၵ်းတိၵ်းဢႃႈ။ ၵဝ်ပဵၼ်ပေႃႈၸဝ်ႈႁိူၼ်း မႄႈၸဝ်ႈႁိူၼ်း၊ ၵဝ်ပဵၼ်မုၼ်ၸဝ်ႈမႄႈၶၢဝ်၊ ၵဝ်ပဵၼ်ပူႇၵႄႇပူႇၵၢင်ႉ၊ ၵဝ်ပဵၼ်ဢုၵ်ႉၵထ၊ ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်း ၶုၼ်လုၵ်ႈၶုၼ်လုၵ်ႈ ဢုပ်ႉလူၵ်ႈၵမ်ႇၽႃႇ ၶုၼ်လိူၼ်ၶုၼ်လၢဝ် တေႃႇထိုင်ၶုၼ်ၽီၶုၼ်သၢင်ပုၼ်ႉၼႃႇ။ ပဵၼ်ၵဝ်ႁဵတ်းၵဝ်တႄႇၵဝ်သၢင်ႈဝႆႉ ဝၢၼ်ႈၼႆႉ မိူင်းၼႆႉ ႁိူၼ်းၼႆႉ ဢိူင်ႇၼႆႉ လိူၼ်ၼႆႉ လၢဝ်ၼႆႉ လူၵ်ႈၵမ်ႇၽႃႇႁူၺ်ႇၼႆႉ တေႃႇထိုင်မိူင်းၽီမိူင်းသၢင်ပုၼ်ႉၼႃႇ။ ၵဝ်မီးပီႈမီးၼွင်ႉ ၵဝ်မီးၸိူဝ်ႉမီးၶိူဝ်း ၵဝ်မီးပိင်ႇၺႃႇတၢင်းႁူႉတၢင်းမေႃ ၵဝ်မီးလုၵ်ႈၼွင်ႉတပႄးၼမ် ၵဝ်မီးဝၢၼ်ႈမီးမိူင်း ၵဝ်မီးလိူၼ်မီးလၢဝ် ၵဝ်မီးလူၵ်ႈၵမ်ႇၽႃႇ ၵဝ်မီးမိူင်းၽီမိူင်းသၢင်ပုၼ်ႉၼႃႇ။ ၵေႃႈၼႆ မီးသင် မီးႁူဝ်ၵဝ် ၶႃၵဝ် မီးမိုဝ်းၵဝ် တူဝ်ၵဝ် မီးၸႂ်ၵဝ် ၸဵပ်းၵဝ် ၸိူဝ်းၼႆႉ ၵဝ်ၸိူဝ်းၼႆႉ တေလႆႈဢဝ်ဢွၵ်ႇတိၵ်းတိၵ်း။ ၵဝ်သၢမ်တူဝ်ၼႆႉ မၼ်းပႆႇႁၼ်ၸဵပ်းၼႆႉ မၼ်းတိုၵ်ႉႁၼ်ပိူၼ်ႈယူႇတိၵ်းတိၵ်းၵၼ်။ ပေႃးမၼ်းယင်းတိုၵ်ႉၽူင်ႉပိဝ်ယူႇတၢင်းၼွၵ်ႈယူႇတိၵ်းတိၵ်း ဝူၼ်ႉလွင်ႈပိူၼ်ႈလွင်ႈၶဝ်ယူႇတိၵ်းတိၵ်းၼႆ ဝူၼ်ႉလွင်ႈႁဝ်းယူႇတိၵ်းတိၵ်းၼႆၸိုင် မၼ်းယင်းပႆႇႁၼ်ၵဝ်တိူဝ်ႉ။ ၵွပ်ႈပိူဝ်ႈၼၼ်လႄႈ ပိူင်လူင်မၼ်းၼႃႇ ႁဝ်းမႃးၼင်ႈတြႃးၼၼ်ႉၼႆႉ ႁႂ်ႈမၼ်းပေႃးတေႁၼ်ၵဝ် ပေႃးတေဝႃႈတႄႉ။ ၵွပ်ႈပိူဝ်ႈဢၼ်ႁဝ်းၶႂ်ႈထူပ်းၶႂ်ႈၺႃးၼႃႇၼႆႉ ၶႂ်ႈထူပ်းၺႃးၵဝ် တူဝ်ၵိလေႇသႃႇ တူဝ်ဢတ်ႉတတိတ်ႉထိ တူဝ်သမုတယသၸ်ႉၸႃႇတႄႉတႄႉ မၼ်းပဵၼ်ၵဝ်။ ၵွပ်ႈပိူဝ်ႈမီးၵဝ် ၸင်ႇတေမီးၸဵပ်းဢႃႈ။ ပေႃးဢမ်ႇမီးၵဝ်ၵေႃႈ ဢမ်ႇမီးၸဵပ်း။ ၵွပ်ႈပိူဝ်ႈယုမ်ႇဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် ပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ႁူဝ်ၵဝ်ၸဵပ်း ၶႃၵဝ်ၶိုၼ်ႈ တွင်ႉၵဝ်ၸဵပ်း ဢႅဝ်ၵဝ်ၶိုၼ်ႈ ၸႂ်ၵဝ်တေၶၢတ်ႇဢႃႈ။ ၸႂ်ၼႆႉၸဵပ်းၼႃႇ ၵႅၼ်ႇၼႃႇ။ ၵဝ်ၼႆႉၸဵပ်းၼႃႇလိူဝ်ပိူၼ်ႈ ၵွပ်ႈၵဝ်ပီး ၵွပ်ႈပိူဝ်ႈၵဝ်ယွမ် ၵွပ်ႈပိူဝ်ႈၵဝ်ထဝ်ႈ ၵွပ်ႈပိူဝ်ႈၵဝ်ၼုမ်ႇ။ ၵဝ်ၸိူဝ်းၼႆႉႁဵတ်းၵၢၼ်ယူႇ။ ၵွပ်ႈပိူဝ်ႈဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶၼၼ်ႉ ႁဵတ်ႇႁၢၵ်ႈငဝ်ႈဢၵျွင်းလႄႈ ၽူၼ်ဢၵျူဝ်းသုၶၼႆႉ မၼ်းၸွမ်းၵၼ်ၵိုၵ်းၵၼ်တိၵ်းတိၵ်းဢႃႈ။ ပေႃးမီးၵဝ်ၵေႃႈ မီးၸဵပ်းယူႇတိၵ်းတိၵ်းၵၼ်ၼႃႇ။ ၵွပ်ႈပိူဝ်ႈၼၼ် ပေႃးႁဝ်းၼင်ႈယဝ်ႉ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼၼ်ႉ ဢၼ်ၼၼ်ႉၼႃႇ မၼ်းႁၼ်ဢႃႈ တူဝ်ၵိလေႇသႃႇ။ ႁဝ်းဢမ်ႇလူဝ်ႇၵႂႃႇႁႃသေၶိင်ႇသေၶၢဝ်းသေယၢမ်းၼႆႉ ၵႂႃႇႁႃသွၵ်ႈတၢင်းၼႆႉတၢင်းၼႃႈ ၵႂႃႇႁႃသွၵ်ႈႁူၺ်ႈၼႆႉႁူၺ်ႈၼႃႈ ၵႂႃႇႁႃသွၵ်ႈတီႈၼၼ်ႉတီႈၼႃႈ ဢမ်ႇၸႂ်ႈ။ ႁဝ်းၵႂႃႇႁႃမၼ်းၼႆႉယၢပ်ႇဢႃႈ။ ၵွပ်ႈၼၼ် လွၵ်းလၢႆးႁဝ်းၼႆႉ ႁဝ်းလူဝ်ႇႁႂ်ႈမၼ်းမႃးႁႃႁဝ်းၼႆႉငၢႆႈ။ ႁဝ်းလူဝ်ႇႁၢင်ႈႁႅၼ်းၶိူင်ႈႁဝ်းဝႆႉလီလီဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးႁဝ်းၼင်ႈၵႂႃႇယဝ်ႉၼႆၸိုင် ဢထိထၢၼ်ႇၶွင်ႁဝ်းၼၼ်ႉ ယႃႇပေႁႂ်ႈလူႉ။ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ ပဵၼ်ႁိုဝ်ၵေႃႈယဝ်ႉဢႃႈ ၼႂ်းၶၢဝ်းတၢင်းတီႈဢၼ်ႁဝ်းသိုပ်ႇၶၢဝ်းတၢင်းၼႆႉ ႁဝ်းယႃႇပေၵိုတ်းယိုဝ်း ႁဝ်းယႃႇပေဝႄႉတၢင်းၼႆႉ ဝႄႉတၢင်းၼႃႈ ပွင်ႇပွင်ႇလႅင်းလႅင်း ယွမ်းႁပ်ႉလႆႈသေတႃႉ ဢမ်ႇယွမ်းႁပ်ႉလႆႈသေတႃႉၼႆၵေႃႈ ၼႂ်းၶၢဝ်းတၢင်း 2 ၸူဝ်ႈမူင်း ပဵၼ်ႁိုဝ်ၵေႃႈယဝ်ႉယႃႇ။ ၵဝ်ဢဝ်ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼႆႉ လူႇပၼ်တြႃး တြႃးသင်ႇၶႃႇယဝ်ႉလူး၊ ဢမ်ႇၵပ်းၵၢႆႇသင်ၵပ်းၵဝ်ယဝ်ႉဢႃႈ။ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်၊ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်။ ၶၼ်ႇထႃႇႁႃႈပိူင်ၼႆႉ ဢမ်ႇၸႂ်ႈၶွင်ၵဝ် ဢမ်ႇသႅင်ႇဢမ်ႇယႃႇၵၼ်သေဢၼ်ၼႆႉ ၸိူဝ်းလွင်ႈယဝ်ႉၵေႃႈ ယုၵ်ႉလူႇပၼ်တြႃး တြႃးသင်ႇၶႃႇယဝ်ႉ ဝႆႉၸႂ်ၸိူင်ႉၼႆၵမ်း။ ပေႃးပဵၼ်ၼၼ်ၼႆ ဢတ်ႉတဝႃႈၼႆႉ ဢၼ်ဢမ်ႇၵွႆၼႆႉ မၼ်းတိုၼ်းဢမ်ႇမီး မၼ်းတိုၼ်းၵွႆမၼ်းမၼ်း။ ၵွပ်ႈၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ မၼ်းပဵၼ်သႃႇသၼႃႇၶဝ်ႈမႃးၶိုင်ႈလိူဝ်လိူဝ်ယဝ်ႉၼႆလႄႈ ႁဝ်းပဵၼ်ပၵတိသႃႇဝၵ ဢမ်ႇလူဝ်ႇမၵ်းၶၢၼ်းပႃႇရမီႇ တေတဵမ်ႁႃႉ ဢမ်ႇတဵမ်ႁႃႉ တေလႆႈသၢင်ႈပႃႇရမီႇႁိုင်မွၵ်ႈၵႃႈႁိုဝ် ဢမ်ႇလူဝ်ႇမီးလွင်ႈတၢင်းမၵ်းၶၢၼ်း မီးလွင်ႈတၢင်းႁတ်းႁၢၼ်ပဵၼ်ပိူင်ၼိုင်ႈ လွင်ႈတၢင်းၶတ်းၸႂ်ပဵၼ်ပိူင်ၼိုင်ႈ။ ဢၼ်ၼႆႉ ပဵၼ်ဢၼ်လမ်ႇလွင်ႈလိူဝ်ပိူၼ်ႈတီႈသုတ်း။ ၵွပ်ႈၼၼ်ၼႃႇ ႁဝ်းၸင်ႇလႆႈမီးလွင်ႈၶေႃႈမၵ်းမၼ်ႈဝႆႉဝႃႈ ဝၼ်းလႂ်သေပွၵ်ႈ ပွၵ်ႈလႂ် 2 ၼႃႇရီႇ 2 ၸူဝ်ႈမူင်းၼႆႉ ပဵၼ်ႁိုဝ်ၵေႃႈယဝ်ႉယႃႇ ဢမ်ႇမႅၼ်ႈၵေႃႈ ႁဝ်းတေဢမ်ႇသုမ်းၼႆ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈၶႂ်ႈႁူႉႁၼ်သၽေႃး ၼႂ်းတူဝ်ၵိလေႇသႃႇ ဢၼ်မၼ်းၼမ်ၼႃႇ မီးယူႇပဵၼ် 1500 ယေႃႈမႃး မီးယူႇပဵၼ် 10 တူဝ်။ ၵူၺ်းၵႃႈ တေဢဝ်တင်း 10 တူဝ် ၽႃႈဝၢင်းပႅတ်ႈတင်း 10 တူဝ်ၼႆႉ မၼ်းဢမ်ႇႁဵတ်းလႆႈလႃးလႃး။ ပေႃးမၼ်းဢမ်ႇႁဵတ်းလႆႈလႃးလႃး ၵႃႈပၢၼ်ၽွင်းႁဝ်းယၢမ်းလဵဝ် တီႈပဵၼ်ပၵတိသႃႇဝၵၼႆႉ ႁူဝ်သိုၵ်းလူင် ဢၼ်ၶႅၼ်ႇၼႃႇလိူဝ်ပိူၼ်ႈၼႆႉ ဢတ်ႉတတိတ်ႉထိလူင်ၼႆႉ ႁဝ်းၶႂ်ႈထူပ်းၵၼ်ယဝ်ႉ မၼ်းတေလႆႈၵွႆပႅတ်ႈ ဢတ်ႉတတိတ်ႉထိ ယွၼ်ႉတၢင်းဢႃႈ ဝိၸိၵိတ်ႉသႃႇၼႆႉ မၼ်းၸင်ႇတေၶၢတ်ႇတၢင်းလင်။ ပေႃးၵႃႈပၢၼ်ပုတ်ႉထၵမ်း ၽြႃးပဵၼ်ၸဝ်ႈၶဝ်တႄႉၼႆႉ တေလႆႈဢဝ်သတ်ႉထႃႇယုမ်ႇယမ် ၼိူဝ်ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈယဝ်ႉလႄႈ တတ်းပႅတ်ႈဝိၸိၵိတ်ႉသႃႇလႄႈ ဢတ်ႉတတိတ်ႉထိ ၶၢတ်ႇတင်းလင်။ ၵူၺ်းၵႃႈ ၵႃႈပၢၼ်ၽွင်းႁဝ်းယၢမ်းလဵဝ်ၼႆႉ ဢမ်ႇၸႂ်ႈ။ တေလႆႈဢဝ်ဢတ်ႉတတိတ်ႉထိ ဢၼ်ယုမ်ႇယမ်ဝႃႈ ပဵၼ်ၵဝ်မီးၵဝ်ၸိူဝ်းၼၼ်ႉ ဢဝ်ဢွၵ်ႇ ဢဝ်ၵွၵ်းပႅတ်ႈ။ မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃး မၼ်းၸင်ႇတေႁၼ်ၵဝ်။ မိူဝ်ႈမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇၼႆႉ မၼ်းတိုၵ်ႉႁၼ်ပိူၼ်ႈယူႇတိၵ်းတိၵ်းဢႃႈ၊ ဢမ်ႇၸၢင်ႈႁၼ်ၵဝ်လႆႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆႉ မၼ်းငၢႆႈငၢႆႈၼင်ႇၵဝ်ႇ မၼ်းယၢပ်ႇဢိတ်း။ ၵူၺ်းၵႃႈ မၼ်းယၢပ်ႇၼႆႉ ႁဝ်းတေမီးလွင်ႈတၢင်းယိူၼ်ႉ လူဝ်ႇမီးလွင်ႈတၢင်းယိူၼ်ႉ တၢင်းဢူတ်းဢဝ် တၢင်းပွတ်းဢွၵ်ႇၶူင်းၼႆႉ ပိူၼ်ႈႁွင်ႉဝႃႈ ဢူတ်းၼႆၼၼ်ႉၼေႃႈ။ တၢင်းၼႆႉ ႁဝ်းတေႁွင်ႉဝႃႈ ယိူၼ်ႉ ဢူတ်းဢဝ် ယိူၼ်ႉဢဝ် ၸိုၼ်ႈဢဝ်လႄႈ ၵူၺ်းၵႃႈ ႁဝ်းပွင်ႇၸႅင်ႈလႅင်းၸႂ်ဢၼ်လႂ်ၵေႃႈယဝ်ႉ သတိမၼ်းဢမ်ႇၸႂ်ႈၶွင်ႁဝ်းလူး။ သတိဝႃႈ မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈလူး။ ၵွပ်ႈၼၼ်လႄႈ လွင်ႈၸႂ်တီႈမၼ်းပဵၼ်ယူႇ မီးယူႇၽွင်းယၢမ်းလဵဝ်ၼၼ်ႉ ဢၼ်ႁဝ်းႁႂ်ႈတိုတ်ႉၸၼ်မႃးတူၺ်းတီႈတူဝ်ၼၼ်ႉ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်တူဝ် တီႈဢၼ်ႁဝ်းၵႂႃႇၵႂႃႇမႃးမႃး လုၵ်ႉလုၵ်ႉပႆပႆ ၵမ်ႉၼင်ႈၵမ်ႉၼွၼ်း ၵမ်ႉၸုၵ်းၵမ်ႉပႆ ၵမ်ႉၽိုၼ်ႉၵႂႃႇၽိုၼ်ႉမႃး ၸိူဝ်းၼႆႉ ဢၼ်ႁဝ်းယူႇ ၸပ်းၵပ်းမၼ်းယူႇမႃး ၶၢဝ်းယၢမ်းႁိုင်ပေႃးတၢၼ်ႇၼႆႉၼႆႉ ႁဝ်းၵေႃႈၸွမ်းၸႂ်မၼ်းဝႃႈ ၵွပ်ႈပိူဝ်ႈဢၼ်မၼ်းၶိုင်ပွင် သင်ႇၶၢၼ်ႇႁဝ်းၼႆႉ ပဵၼ်သင်လႃႇ၊ ပဵၼ်ပေႃႈလဵင်ႉလႄႈမႄႈလဵင်ႉ၊ ပေႃႈလဵင်ႉဢတ်ႉတလႄႈမႃႇၼ၊ မႄႈလဵင်ႉပႃႇရေႃးၽၼႆႉ ဢွၼ်ႁႂ်ႈႁဝ်း ၶႂ်ႈၶႂ်ႈပဵၼ်ၶႂ်ႈမီး ဢမ်ႇမီးဢမ်ႇယဝ်ႉ ဢမ်ႇသုတ်းဢမ်ႇၸဵင်ႇ ဢီႈပွၵ်ႈ လႆႈယဝ်ႉၶႂ်ႈလႆႈထႅင်ႈ ထွမ်ႇယဝ်ႉၶႂ်ႈထွမ်ႇထႅင်ႈ ႁၼ်ယဝ်ႉၶႂ်ႈႁၼ်ထႅင်ႈ ၼူမ်ယဝ်ႉၶႂ်ႈၼူမ်ထႅင်ႈ ၵိၼ်ယဝ်ႉၶႂ်ႈၵိၼ်ထႅင်ႈ ထီႉတိူဝ်ႉယဝ်ႉၶႂ်ႈထီႉတိူဝ်ႉထႅင်ႈ ၸိူဝ်ႉၵဝ်ႇၵေႃႈသမ်ႉၸိူဝ်ႉႁူႉတိၵ်းတိၵ်း ဢမ်ႇမေႃမီးဢိတ်း မီးမိူဝ်ႈဢိမ်ႇမိူဝ်ႈတိူၵ်ႈ မီးမိူဝ်ႈသုတ်းမိူဝ်ႈသဵင်ႈ ဢီႈပွၵ်ႈ ႁူဢမ်ႇၸၢင်ႈထွမ်ႇဢၼ်ၽိတ်း မၢၵ်ႇတႃဢမ်ႇၸၢင်ႈတူၺ်းဢၼ်ၽိတ်း ၽူႈလင်ၼၼ်ႉသမ်ႉၸၢင်ႈၼူမ်ဢၼ်ၽိတ်း သူပ်းဢမ်ႇၸၢင်ႈၵိၼ်ဢၼ်ၽိတ်း တူဝ်ဢမ်ႇၸၢင်ႈထီႉတိူဝ်ႉၼုင်ႈဢၼ်ၽိတ်း ၸႂ်ဢမ်ႇၸၢင်ႈၸိူၵ်ႈဢၼ်ၽိတ်း ၼႆႉဢႃႈ ဢၼ်ဢွၼ်ႁဝ်းၶႂ်ႈၶႂ်ႈပဵၼ်ၶႂ်ႈမီးၼႆႉ ႁွင်ႉဝႃႈ မႄႈလဵင်ႉပႃႇရေႃးၽ။ ပေႃႈလဵင်ႉဢတ်ႉတလႄႈမႃႇၼၼႆႉ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်၊ မႃႇၼဝႃႈ ၵဝ်မီး မီးၵဝ်၊ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီး၊ ၶဝ်သၢမ်တူဝ်ၼႆႉ ႁဵတ်းၵၢၼ်။ ႁဝ်းလူဝ်ႇၵႂၢႆးပႅတ်ႈၼႆႉ ႁဝ်းတိုၵ်ႉပဵၼ်လုၵ်ႈၸၢင်ႈၶဝ်ယူႇ၊ သင်ႇလုၵ်ႉၵေႃႈလုၵ်ႉ သင်ႇႁႃၵေႃႈႁႃ သင်ႇၵိၼ်ၵေႃႈၵိၼ် သင်ႇၵႂႃႇၵေႃႈၵႂႃႇ သင်ႇပႆၵေႃႈပႆ သင်ႇၽိုၼ်ႉၵေႃႈၽိုၼ်ႉ။ ၵွပ်ႈပိူဝ်ႈႁဝ်းယင်းတိုၵ်ႉပဵၼ်ထၢတ်ႈ ပဵၼ်လုၵ်ႈၼွင်ႉ ပေႃႈလဵင်ႉမႄႈလဵင်ႉဢၼ်ၼႆႉယူႇတိၵ်းတိၵ်း။ ၵွပ်ႈပိူဝ်ႈၼၼ် ႁဝ်းတေလႆႈမႃးၵွႆပႅတ်ႈပေႃႈလဵင်ႉမႄႈလဵင်ႉ၊ ႁဝ်းတေလႆႈသၢၼ်ၶတ်းပေႃႈလဵင်ႉမႄႈလဵင်ႉ တီႈဢၼ်မၼ်းၸီႉသင်ႇႁဝ်းယူႇ ၵူႈၶိင်ႇၵူႈၶၢဝ်းယၢမ်း၊ မႃးသၢၼ်ၶတ်းတူၺ်း ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ 2 ၼႃႇရီႇၼႆႉ မၼ်းတေပဵၼ်ႁိုဝ်၊ မၼ်းတေတၢႆပႅတ်ႈလႄႈႁႃႉ၊ မၼ်းတေပုတ်းတေလူႉ တေၵွႆတေၵူၼ်ႇ တေပင်းပႅတ်ႈလႄႈႁႃႉ၊ ဢမ်ႇပဵၼ်ၼင်ႇၵဝ်ႇယဝ်ႉၼႆ ၸၢမ်းတူၺ်း။ ပေႃးႁဝ်းၶႂ်ႈပူၼ်ႉ ႁဝ်းတေဢမ်ႇပဵၼ်ၶႃႈမၼ်းထႅင်ႈ၊ ႁဝ်းတေလႆႈပဵၼ်ၸဝ်ႈ၊ ႁဝ်းဢမ်ႇပဵၼ်ၶႃႈၼႃႇၼေႃႈ။ ၵွပ်ႈၼၼ်လႄႈ ႁဝ်းမႃးၽိုၵ်းတႃႇတေပဵၼ်ၸဝ်ႈ၊ ႁဝ်းတေဢမ်ႇပဵၼ်ၶႃႈထႅင်ႈယဝ်ႉဢႃႈ။ ၶႃႈၵိလေႇသႃႇၼႆႉ ႁဝ်းပဵၼ်မႃးၶၢဝ်းယၢမ်းႁိုင် ဢမ်ႇၸၢင်ႈဢၢၼ်ႇၼပ်ႉၶပ်ႉမၼ်းလႆႈယဝ်ႉဢႃႈ။ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ။ ၽႅၼ်ႇလိၼ်မိူင်းဢၼ်ၼၢဝ် 240,000 ယူဝ်ႇၸၼႃႇၼႆႉ ဢၼ်တီႈမၼ်းၽၢင်းပဝ်ႇ တီႈၵိူတ်ႇတီႈပဵၼ်တီႈတၢႆႁဝ်းၼႆႉ ဢမ်ႇၽၢင်းလႆႈဝႃႈ။ ဢဝ်ၶဵမ်တႅင်းၵႂႃႇတၢင်းလႂ်ၼႆႉ ယႃႇပေဝႃႈဢဝ်မႆႉတႅင်းတိူဝ်ႉ၊ ယႃႇပေဢဝ်လူတ်ႉၶုတ်းတိူဝ်ႉ၊ ယႃႇပေဢဝ်ၶေႃဢဝ်သဵမ်ၶုတ်းတိူဝ်ႉၵွၼ်ႇၼႃႇ။ တွၼ်ႈဢဝ်ၶဵမ်တႅင်းၸီႈၶဝ်ႈၵႂႃႇၼႂ်းၽႅၼ်ႇလိၼ်မိူင်းၼၼ်ႉ ဢၼ်တီႈဝႃႈဢမ်ႇမီးတီႈယူႇတီႈသဝ်းႁဝ်းၼႆႉ ဢမ်ႇမီးဝႃႈ။ ႁဝ်းလႆႈယူႇလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆမႃးၼႆႉ ၼမ်ပေႃးတၢၼ်ႇၼၼ်ႉၼႃႇ ၽြႃးပဵၼ်ၸဝ်ႈႁဝ်းတႅၵ်ႈၼိူင်းၼႄၼႆႉ။ လိူဝ်သေၼၼ်ႉၵႃႈၼႆႉ လုၵ်ႈဢၼ်တီႈႁဝ်းလႆႈတၢႆၼၼ်ႉ ၵွင်လိူဝ်သေလွႆႁိၼ်သဝ်မိူင်းၼႆႉသင် ယင်းၼမ်လိူဝ်ၼၼ်ႉၵွၼ်ႇ။ ၼမ်ႉႁူၼမ်ႉတႃ တီႈဢၼ်ႁဝ်းလႆႈႁႆႈလႆႈႁွင်ႉၼၼ်ႉၵွၼ်ႇ ၼမ်လိူဝ်သေၼမ်ႉပၢင်ႇလၢႆႇ ၼမ်လိူဝ်မႄႈၼမ်ႉလူင်သီႇမႄႈၵွၼ်ႇၼႆႉ။ ၵွပ်ႈၼၼ်ၼႆႉ မၼ်းလီဝိူဝ်ႇလီဢိမ်ႇလီၸၢၼ်ႈတႄႉတႄႉ။ ၼင်ႇႁဝ်းပေႃးတေပူၼ်ႉလႆႈၼၼ်ႉ ႁဝ်းၵေႃႈလူဝ်ႇပွင်ႇဢၼ်လႅင်းလႅင်း ဢၼ်တီႈမၼ်းႁဵတ်းငၢႆႈလႆႈငၢႆႈၼႆႉ ပဵၼ်ငၢႆႈၼႆႉ လႆႈယဝ်ႉဢမ်ႇလႆႈၶၢႆႉ။ ၵူၺ်းၵႃႈ တႃႇတေပွင်ႇၸႂ်ၼႆႉ မၼ်းယၢပ်ႇၼႃႇဝႃႈ ဝိပသ်သၼႃႇၼႆႉ။ ႁဵတ်းငၢႆႈသိုဝ်ႈ မၼ်းဢမ်ႇမီးသင် ၼင်ႇၵဝ်ႇႁဝ်းမႃးၼင်ႈၼႆႉ မိူၼ်ၼင်ႇလူင်းႁိူဝ်းလမ်းလဵဝ်ၵၼ်ၼႃႇ ႁဝ်းဢမ်ႇၸႂ်ႈၶီႇၵေႃႉလဵဝ်ၼေႃႈ။ ပေႃးႁဝ်းၶီႇၵေႃႉလဵဝ်ၼႆႉ ဢမ်ႇသၢင်ႇထုၵ်ႇၼင်ႇၵဝ်ႇ။ ၸၢင်ႈလူမ်ႉၵေႃႈတေလူမ်ႉ ၸၢင်ႈပိၼ်ႈၵေႃႈတေပိၼ်ႈ ၸၢင်ႈၸူမ်ၵေႃႈၸၢင်ႈၸူမ်ၼင်ႇၵဝ်ႇ။ ၵူၺ်းၵႃႈ ဢၼ်ၼႆႉ ႁဝ်းမႃးလူင်းႁိူဝ်းလမ်းလဵဝ်ၵၼ်ယဝ်ႉ ပိူၼ်ႈၵေႃႈဢမ်ႇၸူမ် ႁဝ်းၵေႃႈဢမ်ႇၸူမ်။ ၵွပ်ႈၼၼ်လႄႈ ၼိုင်ႈမႃးၼႆႉၵေႃႈ ႁဝ်းပွင်ႇဝႃႈ တူဝ်ႁဝ်းၼႆႉ ႁူဝ်ထိုင်တိၼ် တိၼ်ထိုင်ႁူဝ် ဢဝ်လွၵ်းလႂ်လၢႆးလႂ်ၵေႃႈယဝ်ႉ ဝူၼ်ႉတိၵ်းတိၵ်း တိုၼ်းႁၼ်တိုၼ်းဝူၼ်ႉ ႁဵတ်းၵၢၼ်မၼ်းတိၵ်းတိၵ်း။ ယႃႇပေၶၢၼ်ႉႁၼ် ယႃႇပေၶၢၼ်ႉႁႃ ယႃႇပေၶၢၼ်ႉဝူၼ်ႉ။ ၸွင်ႇဝႃႈမၼ်းႁဵတ်းယၢပ်ႇသင်။ ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼႆႉ ၼင်ႈယူႇ ၸႂ်ႁဝ်းပဵၼ်ႁိုဝ်မီးႁိုဝ် မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၸိူင်ႉၼႆၵေႃႈ ႁႂ်ႈႁဝ်းၽႃႈဝၢင်း ပွႆႇဝၢင်း ပွႆႇဝၢင်း မႃးတီႈတူဝ်။ မိူၼ်ပေႃးႁဝ်းၼင်ႈႁိုင်ႁိုင်မႃးယဝ်ႉၼႆႉ ၶႃမၼ်းတေၸဵပ်း ဢႅဝ်မၼ်းတေၶိုၼ်ႈမႃးလူး။ ၶႃၼႆႉပဵၼ်ဢၵျွင်းတုၵ်ႉၶ၊ ၸဵပ်းၼႆႉပဵၼ်ဢၵျူဝ်းတုၵ်ႉၶ။ ၶႃၼႆႉပဵၼ်ႁဵတ်ႇတုၵ်ႉၶ၊ ၸဵပ်းၼႆႉပဵၼ်ၽွၼ်းတုၵ်ႉၶ။ သမ်ႉတေလႆႈႁဵတ်းႁိုဝ်လႃႇ၊ ၶႃၼၼ်ႉၵေႃႈဢမ်ႇမီး ဢႅဝ်ၼၼ်ႉၵေႃႈဢမ်ႇမီး။ ၵွပ်ႈပိူဝ်ႈမီးဢႅဝ်မီးၶႃၼႆႉ မၼ်းၸဵပ်းဢဝ်တိၵ်းတိၵ်းဢႃႈ။ ၵွပ်ႈပိူဝ်ႈတၢင်းႁၼ်ၽိတ်းဢၼ်ၼၼ်ႉ ႁၼ်ဝႃႈမီးႁူဝ်မီးၶႃမီးမိုဝ်းဢႃႈ။ တၢင်းဝူၼ်ႉၽိတ်းသမ်ႉ မၼ်းတေဝူၼ်ႉၸိူင်ႉႁိုဝ်လႃႇ၊ ၼိုင်ပၼ်ၼႆ ၽိုၼ်ႉပၼ်ၼႆ ၶၢႆႉပၼ်ၼႆ ယၢႆႈပၼ်ၼႆ ပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်းၼႆ။ ဢၼ်ၼႆႉ ႁဝ်းႁၼ်ၽိတ်းဝူၼ်ႉၽိတ်းမႃးဢဝ်တိၵ်းတိၵ်းဢႃႈ၊ တင်ႈတႄႇပူၼ်ႉမႃးၼႆႉ ဢမ်ႇႁူႉၵႃႈႁိုဝ်ဢႃႈ။ ၵမ်းၼႆႉ ႁဝ်းသမ်ႉမႃးၶတ်းမၼ်းၼေႃႈ။ ဢေႃႈ ႁူဝ်ဢမ်ႇမီး ၶႃဢမ်ႇမီး ၶႃၶိုၼ်ႈ ၶႃဢမ်ႇမီး ဢႅဝ်ၶိုၼ်ႈ ဢႅဝ်ဢမ်ႇမီး ဢၼ်ၶိုၼ်ႈဢၼ်ၸဵပ်းၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈလူး ဢၼတ်ႉတ ၼႆငၢႆႈငၢႆႈ ၸင်ႇဝႃႈႁဵတ်းငၢႆႈ။ ပေႃးႁဝ်းႁဵတ်းၸိူင်ႉၼႆၵႂႃႇတိၵ်းတိၵ်းယဝ်ႉၼႆ ၸဵပ်းမၼ်းတေသုတ်းဢႃႈ တုၵ်ႉၶမၼ်းတေသုတ်းဢႃႈ ဢတ်ႉတမၼ်းတေၶၢတ်ႇတူၵ်းဢႃႈ။ ပေႃးမၼ်းၶၢတ်ႇတူၵ်းယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ်သၽႃႇဝဢမတ။ ၼၼ်ႉၼႃႇ ပိၵ်ႉလႆႈဢပႄႇသီႇၽုမ်ႇမိ ႁဵတ်းငၢႆႈလႆႈငၢႆႈပဵၼ်ငၢႆႈ။ ပေႃးႁဝ်းဢမ်ႇၽိုၼ်ႉၼိုင်တူင်ႉ ၶၢႆႉဢမ်ႇယၢႆႈၵေႃႈ မၼ်းတိုၼ်းလႆႈငၢႆႈပဵၼ်ငၢႆႈ။ ပေႃးလႆႈယဝ်ႉၵေႃႈ ဢမ်ႇၶၢႆႉဢဝ်ဢႃႈ ၵမ်းၼႆႉ။ ပေႃးပဵၼ်ဢရိယႃႇယဝ်ႉၵေႃႈ ဢမ်ႇၶၢႆႉဢဝ်။ ၵူၺ်းၵႃႈ တႃႇမၼ်းတေပွင်ႇၸႅင်ႈလႅင်းၸႂ်ၼႆႉ မၼ်းယၢပ်ႇၼႃႇ။ ၵွပ်ႈပိူဝ်ႈသင်လႃႇ မၼ်းယၢပ်ႇ မၼ်းဢမ်ႇမီးၵူၼ်းမႃးသပ်းလႅင်းၼႄႁဝ်း၊ ႁဝ်းၵေႃႈ လၢမ်းသီႇလၢမ်းႁႃႈ ႁဵတ်းၵႂႃႇၵႃႈဝႃႈၵႃႈပဵၼ်ဢႃႈ။ ဢမ်ႇမီးၵူၼ်းၸီႉၵူၼ်းသင်ႇ ဢမ်ႇမီးၵူၼ်းသပ်းလႅင်းၼႄႁဝ်း ဢမ်ႇမီးၵူၼ်းပၢၵ်ႈတၢင်းၼႄႁဝ်း။ ပေႃးႁဝ်းၵႂႃႇသဵၼ်ႈတၢင်း ႁဝ်းတေလဵဝ်ႉသၢႆႉလဵဝ်ႉၶႂႃ ႁဝ်းၵေႃႈဢမ်ႇႁူႉ၊ တေၵႂႃႇသိုဝ်ႈသိုဝ်ႈႁႃႉ ၼၼ်ႉၵေႃႈ တေလဵဝ်ႉသၢႆႉၼႆ လဵဝ်ႉၶႂႃၼႆ ႁဝ်းမိုတ်ႈတၼ်ဝႆႉ။ ၵွပ်ႈပိူဝ်ႈၼၼ်ၼႃႇ မၼ်းယၢပ်ႇၼႃႇဝႃႈ။ ၵွပ်ႈပိူဝ်ႈၼၼ် ဢၼ်ၼႆႉမၼ်းၵေႃႈဢမ်ႇယၢပ်ႇဢဝ်ဝႃႈ၊ ႁဝ်းတေလႆႈႁဵတ်းႁိုဝ်မီးႁိုဝ်။ ပေႃးတေဢဝ်ၼႂ်းမႁႃႇသတိပထၢၼ်ႇဝႃႈတႄႉၵေႃႈ မၼ်းလႆႈတင်းသီႇပိူင်။ ဢၼ်ႁဝ်းတူၺ်းတူဝ် တီႈမၼ်းပဵၼ်ယူႇ မီးယူႇၼႆႉ မၼ်းဢမ်ႇၸႂ်ႈတူဝ်ႁဝ်းၼၼ်ႉၼႃႇ။ တူၺ်းတူဝ် ႁၼ်ၼႂ်းတူဝ် ႁၼ်တီႈဢၼ်မၼ်းမီးတူဝ်၊ တူၺ်းၵႂႃႇတူၺ်းမႃး ႁူဝ်မီးတီႈလႂ် မိုဝ်းမီးတီႈလႂ် ၶႃမီးတီႈလႂ် တူဝ်မီးတီႈလႂ်။ ပေႃးလွၵ်ႇၼင်ဢွၵ်ႇၵေႃႈ မၼ်းမီးၼိူဝ်ႉဝႆႉၼင်ႇၵဝ်ႇ၊ ဢဝ်ၼိူဝ်ႉဢွၵ်ႇၵေႃႈ မီးဢဵၼ်မီးလုၵ်ႇ၊ ဢဝ်ဢဵၼ်ဢွၵ်ႇၵေႃႈ မၼ်းမီးလုၵ်ႇဝႆႉၼင်ႇၵဝ်ႇ။ ပေႃးၽဝ်ပႅတ်ႈၵေႃႈ သမ်ႉဢမ်ႇမီးသင်တႄႉ။ ပေႃးတေဢဝ်တႃၼိူဝ်ႉတူၺ်း ပေႃးတေဢဝ်တႃၼႂ်းတူၺ်း ပေႃးဝႃႈမၼ်းမီးႁူဝ် မီးၶႃ မီးမိုဝ်း မီးတူဝ်တႄႉၼႆ ႁဝ်းလူဝ်ႇသင်ႇလႆႈ။ ဢေႇၽီ မၼ်းၸဵပ်းၵူၼ်ႈၶိုၼ်ႈမိူၺ်ႈၵႅၼ်ႇၼႃႇ ၵွပ်ႈပိူဝ်ႈသင်သမ်ႉဢမ်ႇသင်ႇလႆႈၼႃႇ၊ ၵွပ်ႈပိူဝ်ႈမၼ်းဢမ်ႇမီးတႄႉၼၼ်ႉ မၼ်းၸင်ႇတေဢမ်ႇသင်ႇလႆႈ။ ၼႆႉႁွင်ႉဝႃႈ ၵႃႇယႃႇၼုပသ်သၼႃႇသတိပထၢၼ်ႇ။ တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းဢမ်ႇမီးတူဝ်။ ၸိတ်ႉတႃႇၼုပသ်သၼႃႇသတိပထၢၼ်ႇၼၼ်ႉၼႆႉ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ်။ ဢၼ်ႁဝ်းသပ်းလႅင်းမႃးမိူဝ်ႈၸဝ်ႉၼႆႉၼႆၵေႃႈ မၼ်းၵေႃႈၵပ်းၵၢႆႇလူၺ်ႈလွင်ႈၵၼ်ၼင်ႇၵဝ်ႇ။ ဢၼ်ၼႆႉႁဝ်းမႃးၽႃႇၸွမ်း မႁႃႇသတိပထၢၼ်ႇ တီႈၼင်ႈၵမ်းလဵဝ်လႄႈ လႆႈတင်းသီႇဢၼ်ၵမ်းလဵဝ်ၼႆႉ။ ၸွင်ႇဢပႃးဝူၼ်ႉထတ်းသၢင်တူၺ်းတီႈၸႂ်ၵေႃႈ မၼ်းပဵၼ်ၸိတ်ႉတႃႇၼုပသ်သၼႃႇသတိပထၢၼ်ႇၵႂႃႇလၢႆးလဵဝ်ၵမ်းလဵဝ်။ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ်၊ တူၺ်းၸႂ် တူၺ်းထတ်းသၢင်ၸႂ် တူၺ်းတီႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉႁူဝ်ပိုင်းၼၼ်ႉ။ ဝူၼ်ႉတၢင်းလင်လႄႈသင် တၢင်းၼႃႈလႄႈသင် ဢၼ်ဢမ်ႇဝူၼ်ႉသင်ၼၼ်ႉလႄႈသင် ၵွပ်ႈသင်လႄႈပဵၼ်ၼႆ၊ ၵွပ်ႈဝႃႈၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းၸင်ႇတေဝႃႈ မၼ်းပဵၼ်ဢၼတ်ႉတ။ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်။ သင်ဝႃႈမၼ်းပဵၼ်ၸႂ်ၵဝ်တႄႉ ၵဝ်သင်ႇၸိုဝ်ႈၵေႃႈ မၼ်းပဵၼ်မိူၼ်ၼင်ႇၵၢင်ၸႂ်ၵဝ်ပဵၼ်။ ပေႃးမၼ်းၸဵပ်းမႃး ဢမ်ႇၶႂ်ႈၸဵပ်းႁႂ်ႈႁၢႆပႅတ်ႈလႄႈလူး ႁႂ်ႈမၼ်းႁၢႆၵမ်းလဵဝ်။ ပေႃးၼင်ႈၼင်ႈ ၸဵပ်းပႄႉမႃး ၼၢၼ်းမႃးၼႃႇ မႃးဝႆးဝႆးလူး ႁႂ်ႈမၼ်းမႃးၵမ်းလဵဝ်။ မၼ်းပဵၼ်လႆႈလူးၼၼ်ႉ မိူၼ်ၼင်ႇႁဝ်းၶႂ်ႈပဵၼ်ၼၼ်ႉ။ ၵွပ်ႈၼၼ်လႄႈ မၼ်းဢမ်ႇၸႂ်ႈၸႂ်ႁဝ်း ပဵၼ်ဢၼတ်ႉတ။ ၸွင်ႇဝႃႈ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ်။ ဢေႃႈ ၸႂ်ၼႆႉၵေႃႈ ဢမ်ႇမီးတႄႉ ဢမ်ႇပဵၼ်တႄႉလူးၼႆႉ ဢမ်ႇၸႂ်ႈၶွင်ႁဝ်းတႄႉလူးၼႆႉ။ ၼႆႉၸင်ႇတေႁွင်ႉဝႃႈ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ်။ ၵေႃႈၼႆ ပေႃးၼင်ႈႁိုင်ႁိုင်ႁိုင်မႃးယဝ်ႉၼႆၵေႃႈ ဢၼ်ၸဵပ်းဢၼ်တုၵ်ႉၶၼႆႉ မၼ်းႁၼ်ငၢႆႈၼႃႇ၊ မၼ်းဝႆးၼႃႇ။ ပေႃးတေၵႂႃႇတူၺ်းသုၶဢုပဵၵ်ႉၶႃႇၼႆႉ မၼ်းသေၶိင်ႇသေၶၢဝ်းသေယၢမ်း မၼ်းႁဵတ်းယၢပ်ႇၼႃႇ။ သဵၼ်ႈတၢင်းၼိပ်ႉပၢၼ်ႇၼႆႉ တေလႆႈဢွၵ်ႇတီႈတုၵ်ႉၶဝေႇတၼႃႇတူဝ်ၼႆႉ။ ၵွပ်ႈပိူဝ်ႈသုၶလႄႈဢုပဵၵ်ႉၶႃႇၼႆႉ ႁဝ်းဢမ်ႇလူဝ်ႇၽိုၵ်းလူဝ်ႇသွၼ် မၼ်းတိုၼ်းႁဵတ်းလႆႈ။ တိုၼ်းမေႃယူႇႁင်းၽႂ်ႁင်းမၼ်းၼႃႇ။ လွၵ်းလၢႆးတႃႇတေပၢႆႈတုၵ်ႉၶၼႆႉ ဢမ်ႇလူဝ်ႇသွၼ်ၵေႃႈ တိုၼ်းမေႃဢႃႈ။ ယူႇယူႇလႄႈ မၼ်းၼင်ႈလႄႈ ပေႃးမၼ်းႁၢႆၵႂႃႇႁင်းၵူၺ်းတႄႉ မၼ်းပေႃးသူႈပဵၼ်။ ၵမ်ႈၼမ်ၼႆႉ မၼ်းၵႆႉၽိုၼ်ႉ ၵႆႉၼိုင် ၵႆႉၶၢႆႉတိၵ်းတိၵ်းဢႃႈ၊ ၵႆႉလိုမ်းဝူၼ်ႉၼႆလႄႈ ႁၢႆပႅတ်ႈဢႃႈ တုၵ်ႉၶၼႆႉ။ မၢင်ပွၵ်ႈၵေႃႈ ဢဝ်ပဵၼ်ဢုပဵၵ်ႉၶႃႇပႅတ်ႈလႄႈ ဢဝ်ၸႂ်ၵႂႃႇဝႆႉတီႈလႂ်တီႈၼိုင်ႈ လိုမ်းမၼ်းပႅတ်ႈလႄႈ ၸိူင်ႉၼႆၵေႃႈ ႁဵတ်းလႆႈဢႃႈ၊ ပၢႆႈမၼ်းလႆႈဢႃႈ။ ၼႆႉၵေႃႈ ပဵၼ်လၢႆးပၢႆႈၼင်ႇၵဝ်ႇၼၼ်ႉ။ ၵွပ်ႈၼၼ် ၼႂ်းလၢႆးဝိပသ်သၼႃႇၼႆႉ မၼ်းလူဝ်ႇပၢႆႈ ပၢႆႈၸၢင်ႉၶဝ်ႈၸူးငႃး မိူၼ်ၼင်ႇၶုၼ်သၢင်ႇသီႈၼၼ်ႉၼႃႇ။ ၼင်ႇႁိုဝ်လႄႈ ၵိလေႇသႃႇၼႆႉ မၼ်းတေၽဝ်လႆႈတႄႉတႄႉ တီႈလႆႈပိုင်ႈဢိင်လိူဝ်သေ လူမ်းႁႅင်း ၾႆးလုၵ်ႉ လိၼ်ၶႅမ်ႈ ၼမ်ႉႁႅင်ႈ။ လူမ်းႁႅင်းၼႆႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်ႇသၼ်ႇဝႆၶူမ်းတႆႇ မၼ်းႁႅင်းၵိူဝ်လီၵႃႈၼၼ်ႉ။ ၾႆးလုၵ်ႉ ဢၼ်မႆႈပူၼ်ႉ ဢၼ်ၵတ်းပူၼ်ႉၵေႃႈ ပဵၼ်ထၢတ်ႈၾႆးၼင်ႇၵဝ်ႇ။ ၼၵ်းဝႃႈ ဢွၼ်ႇၶႅင်ပဵၼ်ပထဝီထၢတ်ႈ၊ ဢၼ်ၸပ်းယၢႆႈၸိမ်းယွတ်ႇၼႆႉ ပဵၼ်ဢႃႇပေႃးထၢတ်ႈ။ ထႅင်ႈပိူင်ၼိုင်ႈၵေႃႈ လူမ်းႁႅင်း ၾႆးလုၵ်ႉ ၶဝ်ႈသုၵ်း ၼမ်ႉႁႅင်ႈ။ လူမ်းႁႅင်း ၾႆးလုၵ်ႉ မိူၼ်ႁဝ်းသူၼ်းၼမ်ႉ ႁဝ်းသူၼ်းၾႆးၼၼ်ႉ ၼင်ႇႁိုဝ်လႄႈ ၼမ်ႉမၼ်းတေၸဵဝ်းၽူတ်ႉ၊ ၼင်ႇႁိုဝ်ၶဝ်တေၸဵဝ်းသုၵ်း၊ ၼင်ႇႁိုဝ်ၵိလေႇသႃႇၼႆႉ မၼ်းတေမူတ်းသုတ်းသဵင်ႈၵဵင်ႈၵႂႃႇၼၼ်ႉ တေလႆႈပိုင်ႈဢိင်သေ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၼင်ႈလပ်းတႃႁႃယူႇမိူဝ်ႈလဵဝ်တႄႉ ယုမ်ႇဝႃႈၵေႃႈလႆႈၵေႃႈ တေႁၼ်မႃးလွႆးလွႆး။ ဢၼ်ႁဝ်းလူဝ်ႇႁၼ်တႄႉ ဢမ်ႇလူဝ်ႇႁၼ်သင်၊ လူဝ်ႇႁၼ်ၸဵပ်းၼၼ်ႉၵူၺ်းၼင်ႇၵဝ်ႇ။ ၸဵပ်းၼႆႉ ပေႃးတူၺ်းၵႂႃႇလီလီ တေဝႃႈမီးပဵၼ်ၶိုၵ်ႈၵေႃႈဢမ်ႇၸႂ်ႈ၊ တေဝႃႈမီးပဵၼ်သွၵ်ႇၵေႃႈဢမ်ႇၸႂ်ႈ၊ တေဝႃႈမီးပဵၼ်ဝႃးၵေႃႈဢမ်ႇၸႂ်ႈ၊ တေဝႃႈမီးပဵၼ်လၵ်းၵေႃႈဢမ်ႇၸႂ်ႈ၊ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းဢႃႈ။ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းတူင်ႉ ၵမ်းတွတ်ႇ ၵမ်းၼဵတ်း ၵမ်းသၢၼ်။ ၸွင်ႇဝႃႈ တူၺ်းၸဵပ်းႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းဢမ်ႇမီးၸဵပ်း။ ပေႃးႁဝ်းပွင်ႇၸႅင်ႈလႅင်းၸႂ်ဝႃႈ ဢေႃႈ ၸဵပ်းၼႆႉ မၼ်းဢမ်ႇမီးပဵၼ်ၶိုၵ်ႈတႄႉလူး၊ ဢမ်ႇမီးပဵၼ်သွၵ်ႇတႄႉလူး။ ပေႃးတူၺ်းလီလီၼႆႉ ၸဵပ်းၵေႃႈမီး သႅပ်ႇၵေႃႈမီး ၵႅၼ်ႇၵေႃႈမီး တူင်ႉၵေႃႈမီး တွတ်ႇၵေႃႈမီး။ ဢေႃႈ မၼ်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းလူး။ ၵႂၢမ်းပႃႇလိႁွင်ႉဝႃႈ သၼ်ႇတတိ ယူႇတီႈၵဝ်ႇ။ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၵႂႃႇတိၵ်းတိၵ်း။ ၼၼ်ႉၼႃႇ မၼ်းၸင်ႇတေၶၢၼ်ၸႂ်တုၵ်ႉၶ ဢမ်ႇမီးဢၼ်တႅၵ်ႈ။ ၵူၺ်းၵႃႈ တုၵ်ႉၶၶၢၼ်ၸႂ် တီႈဢၼ်မၼ်းမီးဢမ်ႇတႅၵ်ႈၼၼ်ႉ မၼ်းသမ်ႉၸဵပ်းဢဝ်တိၵ်းတိၵ်း ဢမ်ႇၸႂ်ႈၼင်ႇၵဝ်ႇ။ ပေႃးႁဝ်းတူၺ်းၵႂႃႇသုတ်းသုတ်းၼႆၵေႃႈ မၼ်းႁၢႆၼင်ႇၵဝ်ႇ ၸဵပ်းၼႆႉ မေႃႁၢႆၼင်ႇၵဝ်ႇ။ ပေႃးတူၺ်းၵႂႃႇလီလီၵေႃႈ ၵူၺ်းၵႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်ၼႆႉ မၼ်းပဵၼ်တူဝ်တုၵ်ႉၶဝႆႉၼင်ႇၵဝ်ႇ၊ ပဵၼ်တူဝ်တုၵ်ႉၶသဵတ်ႈၸႃႇ ပဵၼ်ၽူၼ်ဢၵျူဝ်းမၼ်းၵူၺ်း။ ဢၼ်လမ်ႇလွင်ႈၼႆႉ ႁဝ်းလူဝ်ႇသၢဝ်ႁႃႁဵတ်ႇႁၢၵ်ႈဢဝ်ဢၵျွင်းမၼ်း၊ ၵွပ်ႈသင်လႄႈၸဵပ်း ၵွပ်ႈသင်လႄႈၶိုၼ်ႈ ၵွပ်ႈသင်လႄႈၵူၼ်ႈ။ ႁၼ်ယူႇ ႁူႉယူႇ မီးယူႇ ၵူၺ်းၵႃႈ သမ်ႉဢမ်ႇၸႂ်ႈၵဝ်။ ဢၼ်ႁဝ်းထုၵ်ႇလီႁဵၼ်းႁူႉဢဝ်ၼႆႉ ႁၼ်ယူႇၸဵပ်းၼႆႉ ႁူႉယူႇၸဵပ်းၼႆႉ မီးယူႇၸဵပ်းၼႆႉ မၼ်းဢမ်ႇၸႂ်ႈၵဝ်။ တေလႆႈယွမ်းႁပ်ႉဝႃႈ မၼ်းဢမ်ႇၸႂ်ႈၵဝ်။ ၵေႃႈလႆႈႁၼ်ယူႇ ႁူႉယူႇ မီးယူႇ ပေႃးဢမ်ႇၶၢမ်ႇလႆႈ သမ်ႉပဵၼ်ၵဝ်။ ႁဝ်းတေလႆႈဢဝ်ၵဝ်တူဝ်ၼႆႉဢွၵ်ႇ။ ဢေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ၶၢၼ်ၸႂ်ၼႃႇ ဢၼ်ၶၢၼ်ၸႂ်ၼႆႉ ဝိၺ်ႇၺၢၼ်ႇႁပ်ႉႁူႉၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ဢၼ်ႁပ်ႉဢဝ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်ၼႆႉၵေႃႈ ပဵၼ်ဝေႇတၼႃႇ ၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ၵေႃႈႁဵတ်းၸိူင်ႉၼႆၵူၺ်းၼင်ႇၵဝ်ႇ။ လၢႆးဝိပသ်သၼႃႇၼႆႉ ဢၼ်ႁဝ်းမေႃပွႆႇၽႃႈဝၢင်းၸဵပ်း ဢၼ်ႁဝ်းမေႃယွမ်းႁပ်ႉၸဵပ်းလႆႈၼႆႉ ပဵၼ်ယၢင်ႇ ပဵၼ်ဝေႇတၼႃႇၼုပသ်သၼႃႇသတိပထၢၼ်ႇ။ တေလႆႈဢဝ်ၺၢၼ်ႇပိင်ႇၺႃႇထတ်းသၢင်ၸွမ်း။ ပေႃးတေၵႂႃႇဝူၼ်ႉၼႃႇ ၸဵပ်းယဝ်ႉ ၸဵပ်းယဝ်ႉ သႅပ်ႇယဝ်ႉ သႅပ်ႇယဝ်ႉ သမ်ႉဢမ်ႇဢဝ်ၺၢၼ်ႇသူင်ႇၽႅတ်ႈ ဢမ်ႇဢဝ်ၺၢၼ်ႇတႅပ်းတတ်း မၼ်းတေပဵၼ်သတိဢွၼ်ႁူဝ်ပႅတ်ႈ။ မၼ်းတိုၼ်းၸဵပ်းဢဝ်ဝႃႈ တူၺ်းဢမ်ႇတူၺ်းၵေႃႈ ဢၼ်သႅပ်ႇဢၼ်မႆႈၵေႃႈ မၼ်းတိုၼ်းၸဵပ်းဢဝ်ယဝ်ႉ တူၺ်းဢမ်ႇတူၺ်း ဝူၼ်ႉဢမ်ႇဝူၼ်ႉၵေႃႈ။ ၵူၺ်းၵႃႈ တီႈဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်ၼႆႉ မၼ်းၶၢၼ်ၸႂ်၊ ဢၼ်မၼ်းၶၢၼ်ၸႂ်ၼႆႉ ပဵၼ်တုၵ်ႉၶ။ ဢၼ်တီႈမၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်ၼႆႉ ပဵၼ်ဢၼိၸ်ႉၸ ဢမ်ႇမၼ်ႈၵိုမ်း။ တီႈဢၼ်မၼ်းၶၢၼ်ဢူၵ်းၶၢၼ်ၸႂ် လိူဝ်ဢူၵ်းလိူဝ်ၸႂ်ၼႃႇၼႆႉ ပဵၼ်တုၵ်ႉၶၶၢၼ်ၸႂ်။ တီႈဢၼ်ၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ တီႈဢၼ်ႁဝ်းမေႃပွႆႇၽႃႈဝၢင်း ဢေႃႈ ၼႆႉဢမ်ႇၸႂ်ႈၵဝ်လူးၼႆႉ ၵဝ်ဢမ်ႇဢုပ်ႉပိူင်ႇလႆႈလူးၼႆႉ ပဵၼ်ဢၼတ်ႉတ။ ၼႆႉမၼ်းပဵၼ်သၽႃႇဝၶွင်ဢၼိၸ်ႉၸ တုၵ်ႉၶ ဢၼတ်ႉတ။ ၵူၺ်းၵႃႈ လွင်ႈတၢင်းဢၼိၸ်ႉၸၼႆႉ လွင်ႈတၢင်းတုၵ်ႉၶၼႆႉ မၼ်းတိုၼ်းႁဵတ်းၵၢၼ်ယူႇ ၵူႈၶိင်ႇၵူႈၶၢဝ်းယၢမ်းမႃး တူၺ်းဢမ်ႇတူၺ်း ဝူၼ်ႉဢမ်ႇဝူၼ်ႉၵေႃႈ မၼ်းတိုၼ်းပဵၼ်ၵၢၼ်ၶွင်မၼ်းယူႇယဝ်ႉ။ တူၺ်းလီလီ ဢဝ်ၺၢၼ်ႇပိင်ႇၺႃႇ ဝူၼ်ႉထတ်းသၢင်တူၺ်းလီလီ။ ႁဝ်းမႃးၼင်ႈၼႆႉ တင်ႈတႄႇႁူဝ်ငဝ်ႈပိုင်းမႃး တင်ႈတႄႇႁဝ်းၼင်ႈလပ်းတႃတေႃႇထိုင်မိူဝ်ႈလဵဝ်ၼႆႉ ဢၼ်လႂ်ၵေႃႈ မၼ်းဢမ်ႇမိူၼ်ၵဝ်ႇလူးၼႆႉ။ ၵမ်းမႃးတီႈတူဝ် ၵမ်းမႃးတီႈၸႂ် ၵမ်းမႃးတီႈၸဵပ်း ၵမ်းဝူၼ်ႉတၢင်းလင် ၵမ်းဝူၼ်ႉတၢင်းၼႃႈ ၵမ်းၵႂႃႇဝူၼ်ႉလွင်ႈပိူၼ်ႈ ၵမ်းၵႂႃႇဝူၼ်ႉလွင်ႈၶဝ် ၵမ်းမႃးဝူၼ်ႉလွင်ႈႁဝ်း ၵမ်းၵႂႃႇႁိူၼ်းၼႆႉႁိူၼ်းၼႃႈ ၵမ်းၵႂႃႇဝၢၼ်ႈၼႆႉဝၢၼ်ႈၼႃႈ ၵမ်းၵႂႃႇဝတ်ႉၼႆႉၵျွင်းၼႃႈ တူၺ်းလူး မၼ်းဢမ်ႇမိူၼ်ၵဝ်ႇဢၼ်ၼၼ်ႉ။ မၼ်းတိုၼ်းပဵၼ်ၵၢၼ်ၶွင်မၼ်းယူႇယဝ်ႉၼႃႇ ဢၼိၸ်ႉၸၼႆႉ။ ၵႂႃႇဝူၼ်ႉတူၺ်းၵေႃႈ မၼ်းတိုၼ်းပဵၼ်ၵၢၼ်ၶွင်မၼ်းယူႇသေၼၼ်ႉယဝ်ႉ။ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃး ၶၢၼ်ၸႂ်ၼႃႇ ၵူၼ်ႈၼႃႇ ၶိုၼ်ႈၼႃႇ ၶႂ်ႈလပ်းၼႃႇ ၶႂ်ႈၼွၼ်းၼႃႇ လိူဝ်ဢူၵ်းလိူဝ်ၸႂ်ၼႃႇ တုၵ်ႉၶၼႆႉ မၼ်းတိုၼ်းႁဵတ်းၵၢၼ်ယူႇယဝ်ႉ။ လွင်ႈတၢင်းဢၼိၸ်ႉၸလႄႈတုၵ်ႉၶၼႆႉ ၵူၺ်းၵႃႈ ဢၼ်ႁဝ်းဢမ်ႇႁူႉဢမ်ႇပွင်ႇၼၼ်ႉ ပဵၼ်ဢၼတ်ႉတၼႆႉ။ ဢၼ်မၼ်းပဵၼ်ယူႇ တင်းပိုၵ်းတင်းမူတ်းတင်းသဵင်ႈၼႆႉ မၼ်းဢမ်ႇၸႂ်ႈၵဝ်လူး ပဵၼ်ဢၼတ်ႉတ ဢၼ်ၼႆႉ ပေႃးႁဝ်းဢမ်ႇၽိုၵ်းတႃႇတေဝူၼ်ႉ ဢမ်ႇၽိုၵ်းတႃႇတေႁႃ ဢမ်ႇၽိုၵ်းတႃႇတေထတ်းသၢင်မၼ်းၼႆႉ ဢမ်ႇႁူႉလႆႈ မၼ်းဢမ်ႇၸၢင်ႈႁဵတ်းၵၢၼ်လႆႈ။ ၵွပ်ႈၼၼ်ၼႆႉ လၢႆးဝိပသ်သၼႃႇၼႆႉ တေဢဝ်ၵၢၼ်တူဝ်ၼႆႉႁဵတ်း။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သွင်တူဝ်ၼႆႉ ပဵၼ်ၽူႈဢွၼ်ႁူဝ်လႆႈႁဵတ်းၵၢၼ်။ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈလႄႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ ႁဵတ်းၵၢၼ် ၵိုၵ်းၸွမ်းလွင်ႈတၢင်းႁၼ်ၽိတ်းလႄႈ ဝူၼ်ႉၽိတ်းၼႆႉ။ တႄႇပေႃးႁဝ်းၼင်ႈၵႂႃႇ ပေႃးမၼ်းၸဵပ်းၵူၼ်ႈၶိုၼ်ႈ မိူၺ်ႈၵႅၼ်ႇမႃးၼႆႉ မၼ်းတေႁၼ်ၽိတ်းမႃး မၼ်းတေဝူၼ်ႉၽိတ်းမႃးၸွမ်း။ ၵွပ်ႈပိူဝ်ႈဢၼ်ႁၼ်ၽိတ်းလႄႈ ဝူၼ်ႉၽိတ်းၼႆႉ မၼ်းပဵၼ်တူဝ်သမုတယသဵတ်ႈၸႃႇလႄႈ တုၵ်ႉၶသဵတ်ႈၸႃႇ မၼ်းတိုၼ်းႁဵတ်းၵၢၼ်ယူႇ။ ၵွပ်ႈၼၼ် ပေႃးတေပွႆႇႁႂ်ႈမၼ်းႁဵတ်းၵၢၼ်ဢဝ်တိၵ်းတိၵ်းၵေႃႈ တိုၼ်းတေတုၵ်ႉၶတိၵ်းတိၵ်း ဢမ်ႇမီးမိူဝ်ႈသမ်ႉ မိူဝ်ႈသုတ်း မိူဝ်ႈသဵင်ႈလီပွၵ်ႈ။ ၵွပ်ႈၼၼ်လႄႈ ႁဝ်းတေလႆႈဢဝ် ဢၼ်တူဝ်မၵ်ႉၵသဵတ်ႈၸႃႇၼၼ်ႉ ၶဝ်ႈမႃးတိုၵ်းတေႃးမၼ်း ႁွင်ႉဝႃႈ သဵၼ်ႈတၢင်းမၵ်ႉၼႆႉ။ သဵၼ်ႈတၢင်းမၵ်ႉၼႆႉ မၼ်းပဵၼ်သဵၼ်ႈတၢင်းသၢႆၵၢင် ပဵၼ်သဵၼ်ႈတၢင်းသိုဝ်ႈသိုဝ်ႈ ပဵၼ်သဵၼ်ႈတၢင်းတႃႇတေပိၵ်ႉဢပႄႇသီႇၽုမ်ႇမိ တႃႇတေပိၵ်ႉပိုတ်ႇၽၵ်းတူၼိပ်ႉပၢၼ်ႇ။ ပေႃးပွင်ႇၵႂၢမ်းတႆးႁဝ်းၼၼ်ႉၼႆၵေႃႈ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ဝူၼ်ႉမၢၼ်ႇမႅၼ်ႈ သွင်ပိူင်ၼႆႉၵူၺ်းၼႃႇၵေႃႈ ပေႃးၼင်ႈၵႂႃႇ မၼ်းၸဵပ်းၵူၼ်ႈၶိုၼ်ႈ မိူၺ်ႈၵႅၼ်ႇမႃး တၢင်းႁၼ်ၽိတ်းၼႆႉ ႁၼ်ဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း မီးၶၼ်ႇထႃႇႁႃႈပိူင်။ ပေႃးမီးၵေႃႈ ၽိုၼ်ႉပၼ်ၼႆ ၶၢႆႉပၼ်ၼႆ ယၢႆႈပၼ်ၼႆ ပိုတ်ႇတႃ မိုၼ်းတႃၼႆ မွင်းၶိင်ႇ မွင်းၶၢဝ်း မွင်းယၢမ်းၼႆ တၢင်းႁၼ်ၽိတ်း ဝူၼ်ႉၽိတ်း ႁဵတ်းၵၢၼ်ၸွမ်းၵၼ်ၼေႃႈ။ ၵေႃႈၼႆ တၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼၼ်ႉ သမ်ႉတေလႆႈၶဝ်ႈၵႂႃႇၵိုၵ်းၸွမ်း တၢင်းႁၼ်ၽိတ်းၼႃႇ။ ႁၼ်ဝႃႈမီးႁူဝ် ဢမ်ႇမီးႁူဝ်၊ ႁၼ်ဝႃႈမီးၶႃ ဢမ်ႇမီးၶႃ၊ ႁၼ်ဝႃႈမီးတူဝ် ဢမ်ႇမီးတူဝ်၊ ႁၼ်ဝႃႈမီးၸႂ် ဢမ်ႇမီးၸႂ်၊ ႁၼ်ဝႃႈမီးၸဵပ်း ဢမ်ႇမီးၸဵပ်း။ ပေႃးမၼ်းႁိုဝ်ၼိုင် ႁိုဝ်ၽိုၼ်ႉ ႁိုဝ်တူင်ႉ ႁိုဝ်ၶၢႆႉယၢႆႈၼၼ်ႉၼႆၵေႃႈ ဢမ်ႇၽိုၼ်ႉ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇယၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ဢဝ်လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ တေႃးတိုၵ်းသႂ်ႇလွင်ႈတၢင်းဝူၼ်ႉၽိတ်း။ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉ တိုၵ်းတေႃးသႂ်ႇလွင်ႈတၢင်းႁၼ်ၽိတ်း ၵေႃႈမီးသွင်ၵူႈၼႆႉၵူၺ်းၼင်ႇၵဝ်ႇ။ မၼ်းၵေႃႈႁဵတ်းၵၢၼ်မၼ်းၵႂႃႇၸိူင်ႉၼႆတိၵ်းတိၵ်း။ ၸွင်ႇဝႃႈထမ်းမီးၼႆၵေႃႈ ႁဝ်းပေႃးႁၼ် ႁၼ်တုၵ်ႉၶ၊ ထမ်းၸႂ်ႈၼႆၵေႃႈ ႁဝ်းပေႃးႁူႉ ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႈႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိမ်းယႂ်ႇပဵၼ်လူႉ။ ထမ်းၸႂ်ႈႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိမ်းယႂ်ႇပဵၼ်လူႉၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၵူၼ်ႈၵဝ် မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ဢၼ်ႁဝ်းႁၼ်ၼၼ်ႉ ထိုင်ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ လႆႈတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။